ဢမ်ႇတင်ႈပႃႇတီႇၵၢၼ်မိူင်းမႃးလႆႈၼႆ သိုၵ်းမၢၼ်ႈလဵၼ်ႈၵၢၼ်မိူင်းဢၼ်ၼၼ်ႉ ပေႃးဢဝ်တၢင်းၵၢၼ်မိူင်းဝႃႈၼႆ ပေႃးဢဝ်တၢင်းၵၢၼ်မိူင်းဝႃႈ ပေႃးၼႆၸိုင် ဢဝ်ပႃႇတီႇသေၶေႉၶဵင်ႇၵၼ်ၵေႃႈ တိုၼ်းဢမ်ႇပေႉၽၢႆႇပႃႇတီႇသိုၵ်းမၢၼ်ႈၼႃႇ တိုၼ်းဢမ်ႇပေႉၽၢႆႇပႃႇတီႇသိုၵ်းမၢၼ်ႈ။ ၵမ်းၼႆႉ ပေႃးဢဝ်တၢင်းၵၢၼ်သိုၵ်းသေတေႃႇသူႈ မိူၼ်ၸိူင်ႉၼင်ႇသိုၵ်းမၢၼ်ႈသမ်ႉ မီးမိူင်းယႂ်ႇယူႇဝႆႉတၢင်းလင် ၵမ်းၼႆႉ ၸၢဝ်းၶိူဝ်းသမ်ႉဢမ်ႇၽွမ်ႉၵၼ် လႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢမ်ႇၽွမ်ႉၵၼ်ၼႆ တႃႇတေပေႉလႆႈသိုၵ်းမၢၼ်ႈၼၼ်ႉ ဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆလၢႆၽၢႆႇၼၼ်ႉ ဢွၼ်ၵၼ်မႆႈၸႂ်တႄႉတႄႉဝႃႈဝႃႈ မိူင်းႁူမ်ႈတုမ်တူဝ်ၶႃႈၼၼ်ႉ ၽိူဝ်ႇလိူဝ်လွင်ႈၵၢၼ်ၵႃႉၶၢႆတူၵ်းတႅမ်ႇယဝ်ႉ ၵၢၼ်ပၢႆးမၢၵ်ႈမီးတူၵ်းတႅမ်ႇယဝ်ႉ ၵမ်းၼႆႉ လွင်ႈႁူမ်ႇလူမ်ႈၼႂ်းမိူင်းႁဝ်းၶႃႈဢမ်ႇမီး။ ၵမ်းၼႆႉ ပေႃးဢမ်ႇမီးလွင်ႈႁူမ်ႇလူမ်ႈ ပေႃးၼႆၸိုင် တေလႆႈၵိူင်းၵႂႃႇၸူးၽႂ် တေလႆႈၵိူင်းၸူးၸဝ်ႈဢႃႇၼႃႇ။ ပေႃးႁဵတ်းၵေႃႉၸဝ်ႈဢႃႇၼႃႇၼၼ်ႉ တေၸၢင်ႈၵႃႉၸၢင်ႈၶၢႆ။ ပေႃးပဵၼ်ၽၢႆႇလုၵ်ႉၽိုၼ်ႉၼၼ်ႉ ၵၢၼ်ၵႃႉၵၢၼ်ၶၢႆမၼ်းတေယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမီးငိုၼ်းၶဝ်ၼႆႉၵေႃႈ တေၵိူင်းၵႂႃႇၸူးၸဝ်ႈဢႃႇၼႃႇၼႃႇ။ ပေႃးၶႃႈမႃးတူၺ်းၼႆႉ ပႆႇတူၺ်းၵႆၼႃႇ ႁဝ်းတူၺ်းၼႂ်းမိူင်းထႆးၼႆႉ ၽၢႆႇၸဝ်ႈဢႃႇၼႃႇတင်းလၢႆၼႆႉ ၽၢႆႇၸဝ်ႈငိုၼ်းသႃးတင်းလၢႆၼႆႉ ၸုၵ်းယူႇၽၢႆႇၸဝ်ႈဢႃႇၼႃႇ၊ ၸဝ်ႈဢႃႇၼႃႇၼႆႉၵေႃႈ ၸုၵ်းယူႇၽၢႆႇၸဝ်ႈငိုၼ်းသႃးၶႃႈ။ ဝၼ်းမိူဝ်ႈၼႆႉ ၶဝ်ႁွင်ႉဝႃႈ ထုၼ်း ၼၢႆးထုၼ်းၽုၵ်ႇၶၢတ်ႇၼႃႇ မိူင်းထႆးၼေႃႈ။ မၼ်းၸင်ႇဝႃႈ ၸဝ်ႈတိုၼ်းလၢင်းလူင်တင်းလၢႆၸိူဝ်းၼႆႉၼႃႇ ဢမ်ႇဝႃႈၸဝ်ႈၶွင်ဝေး ၸဝ်ႈၶွင်ပီႇယႃႇ ၸဝ်ႈၶွင်လဝ်ႈၼေႃႈ ၸဝ်ႈၶွင်သႅဝ်ႇဝႅၼ်ႇ ၸဝ်ႈၶွင်လူတ်ႉတတ်း ၸိူဝ်းၼႆႉ ၸုၵ်းယူႇၽၢႆႇၸဝ်ႈဢႃႇၼႃႇမူတ်း။ ၵမ်းၼႆႉ ပေႃးလိူၵ်ႈတင်ႈမႃးၼႆ ၸဝ်ႈဢႃႇၼႃႇလိူၵ်ႈတင်ႈၼႆႉ ဢမ်ႇပေႉ၊ ၵူၺ်းၵႃႈ ဢမ်ႇပေႉၼၼ်ႉ ၸႂ်ႉလွၵ်းလၢႆးၵၢၼ်သိုဝ်ႉဢဝ်ပႃႇတီႇလဵၵ်ႉပႃႇတီႇလွၵ်ႉၼၼ်ႉ မႃးႁူမ်ႈ ႁႂ်ႈပဵၼ်ပႃႇတီႇႁူမ်ႈၵၼ်သေလႄႈ ၵေႃႇတင်ႈလူင်ပွင်ၸိုင်ႈ။ ဢၼ်ၼႆႉ မိူင်းႁဝ်းၶႃႈၵေႃႈ တေၵႂႃႇလွၵ်းလၢႆးၽႅၼ်ၵၢၼ်ဢၼ်ၼၼ်ႉ ဢၼ်သိုၵ်းမၢၼ်ႈဝၢင်းၽႅၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၶႂ်ႈတိုၵ်းသူၼ်းၵူၼ်းမိူင်းႁူမ်ႈတုမ်တူဝ်ၶႃႈဝႃႈ ယႃႇၸႅၵ်ႇၽႄၸၢဝ်းၶိူဝ်း၊ ယႃႇၸႅၵ်ႇၽႄမုၵ်ႉၸုမ်း၊ ယႃႇႁိမ်ၼႃႈလိၼ်ၵဝ်ၼႃႈလိၼ်မႂ်း။ ပေႃးဢၼ်ၶႂ်ႈပေႉပႅတ်ႈသိုၵ်းမၢၼ်ႈ ၵူၼ်ႇပင်းပႅတ်ႈဢႃႇၼႃႇသိုၵ်းမၢၼ်ႈၼၼ်ႉၼႆ ပႃႇတီႇမီးလၢႆဢၼ်ၵေႃႈယဝ်ႉ တိုၼ်းလူဝ်ႇလႆႈမီးပဝ်ႉမၢႆယိူင်းဢၢၼ်းဢၼ်လဵဝ်ၵူၺ်း။ တပ်ႉသိုၵ်းမီးလၢႆဢၼ်ၵေႃႈယဝ်ႉ တိုၼ်းလူဝ်ႇလႆႈမီးပဝ်ႉမၢႆယိူင်းဢၢၼ်း တႃႇၵူၼ်ႇပင်းသိုၵ်းမၢၼ်ႈသေလႄႈ ၶိုၼ်းၶဵၼ်တႅမ်ႈပၵ်းပိူင်လၵ်းမိူင်းသေလႄႈ ယူႇႁူမ်ႈႁွမ်းပွင်ၵၼ်ၵူၺ်း။ သဵၼ်ႈတၢင်းဢၼ်ၼႆႉၵူၺ်း တႃႇတေဢွင်ႇပေႉ။ ပေႃးယင်းတိုၵ်ႉဝႃႈ ပလွင်ၵေႃႈၶႂ်ႈမီးမိူင်း ဢၼ်ၵူဝ်းၵၢင်ႉၶဝ် ဝႃႉၶဝ် မိူင်းလႃးၶဝ် ဝၢၼ်ႈႁႆးၶဝ်ၸိူဝ်းၼၼ်ႉ ဢမ်ႇလၢတ်ႈယဝ်ႉ။ ယွၼ်ႉပိူဝ်ႈသင် ၶဝ်ၸိူဝ်းၼႆႉ ပေႃးယင်းတိုၵ်ႉထွမ်ႇဝႃႉယူႇ ဝႃႉၵေႃႈယင်းတိုၵ်ႉထွမ်ႇၶႄႇဝႃႈၼႆၸိုင် တႃႇတေလႅၵ်ႈလၢႆႈၵၢၼ်မိူင်း မိူင်းႁဝ်းၶႃႈၼၼ်ႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ ပႆၼႂ်းသၢႆၶွမ်ႇမိဝ်ႇၼိတ်ႉယဝ်ႉ။ ဢၼ်ပႆၼႂ်းသၢႆၶွမ်ႇမိဝ်ႇၼိတ်ႉၼႆႉ ဝႃႉ ဝၢၼ်ႈႁႆး မိူင်းလႃး မိူင်းလႃးၼႆႉ ယင်းလီဢိတ်း၊ မိူင်းလႃးၼႆႉ ၽၢႆႇလႂ်မီးႁႅင်းမႃးၵွၼ်ႇ တေၵိူင်းၽၢႆႇၼၼ်ႉၵူၺ်း။ မိူင်းလႃးၼႆႉ မၼ်းယူႇၸပ်းသွင်ၽၢႆႇၼႃႇ။ ပေႃးဝႃႈမၼ်းမေႃလဵၼ်ႈၵၢၼ်မိူင်းမဵဝ်းၼိုင်ႈ မိူၼ်ၸိူင်ႉၼင်ႇမိူင်းလႃးၼႆႉ၊ မိူင်းလႃးၼႆႉ ႁဵတ်းၵေႃႉၶႄႇ တွၼ်ႈတႃႇၵႃႉၶၢႆ၊ ၵမ်းၼႆႉ တွၼ်ႈတႃႇမီးဢႃႇၼႃႇ ၶၢၼ်ႉဢမ်းၼၢတ်ႈတေႃႇတၢင်ႇၶိူဝ်းၼၼ်ႉၼႆႉ မၼ်းႁဵတ်းၵေႃႉလူင်ပွင်ၸိုင်ႈသိုၵ်းမၢၼ်ႈ။ တွၼ်ႈတႃႇသင်ၶႃႈ၊ တွၼ်ႈတႃႇၼႂ်းပိုၼ်ႉတီႈ ယႃႇႁႂ်ႈမီးပၢင်တိုၵ်းလႄႈ ၵူၼ်းမိူင်းလႆႈယူႇၵတ်းယဵၼ် ဢၼ်ၼႆႉ မိူင်းလႃးလဵၼ်ႈဢၼ်ၼႆႉၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇဝႃႉၶဝ် ဝၢၼ်ႈႁႆးၶဝ် ၵူဝ်းၵၢင်ႉၶဝ်ၸိူဝ်းၼႆႉ ၵူဝ်းၵၢင်ႉၼႆႉ မၼ်းၶႂ်ႈၵႂႃႇၼႅဝ်းတၢင်းတီႇမူဝ်ႇၶရေႇသီႇ ၵူၺ်းၵႃႈ မၼ်းသမ်ႉလႆႈထွမ်ႇၶႄႇလႄႈ မၼ်းၸင်ႇႁႂ်ႈပႆၸွမ်းသဵၼ်ႈတၢင်းတီႇမူဝ်ႇၶရေႇသီႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ လၢႆၸုမ်းၼႆႉ ဢမ်ႇပၼ်ႁႅင်း မိူင်းၶႄႇၼႆႉ ဢမ်ႇပၼ်ႁႅင်းၼႆ ၵူဝ်းၵၢင်ႉၼၼ်ႉၵေႃႈ လႆႈထွႆၶႃႈၼႃႇ။ ၸင်ႇဝႃႈ ၵမ်းၼႆႉ ဢၼ်တေလႅၵ်ႈလၢႆႈၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းႁဝ်းၶႃႈလႆႈၼႆၼႆႉ မၼ်းယူႇတီႈ NUG မီးၼမ်ႉၵတ်ႉၵႃႈႁိုဝ်၊ PDF ၶဝ် မီးလွင်ႈၽွမ်ႉၵၼ်ၵႃႈႁိုဝ်။ ၵမ်းၼႆႉ သိုၵ်းၸုမ်းယိပ်းၵွင်ႈၵၢင်ႇ ဢၼ်ၶႂ်ႈလုၵ်ႉၽိုၼ်ႉသိုၵ်းမၢၼ်ႈၼႆႉ မီးလွင်ႈၽွမ်ႉၵၼ် ၸမ်ၸႂ်ၵၼ်ၵႃႈႁိုဝ်။ သဵၼ်ႈတၢင်းဢၼ်ၼႆႉၵူၺ်း တွၼ်ႈတႃႇတေပေႉသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇ မိူင်းတႆး တႆးၵေႃႈ ယိူင်းဢၢၼ်းဢဝ်ႁင်းၵူၺ်း တိုၼ်းပဵၼ်မႃးလႆႈယူႇယဝ်ႉၼႃႇ။ မိူင်းထႆး တႃႇတေၸွႆႈတႆးၵေႃႈ မၼ်းၵေႃႈမွၵ်ႈၸွႆႈႁဝ်း ယႃႇပေလူမ်ႉ ယဝ်ႉၵေႃႈ ယႃႇပေပဵၼ်ၽၢႆႇဢွင်ႇပေႉ၊ ႁဵတ်းၸိူင်ႉႁိုဝ်ၵေႃႈ ႁႂ်ႈလႆႈထွမ်ႇၶဝ်။ မိူင်းထႆးၸွႆႈႁဝ်းမွၵ်ႈၵႃႈၼႆႉၵူၺ်း။ ယွၼ်ႉပိူဝ်ႈၼႆ မိူင်းထႆးၼႆႉ မၼ်းပႆႇၸႂ်ႈမိူင်းတီႈၶိုၼ်ႈယႂ်ႇယဝ်ႉ၊ မၼ်းတိုၵ်ႉတေပဵၼ်မိူင်းၶိုၼ်ႈယႂ်ႇၵူၺ်း။ ၶဝ်ႁွင်ႉဝႃႈ ပဵၼ်မိူင်းၵမ်လင်ၽတ်ႉထၼႃး ပဵၼ်မိူင်းတိုၵ်ႉတေၶိုၼ်ႈယႂ်ႇၵူၺ်း၊ တိုၵ်ႉတေႁဵတ်းသၢင်ႈႁႂ်ႈမၼ်းၶိုၼ်ႈယႂ်ႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းထႆးၸဝ်ႈဢႃႇၼႃႇၶဝ် မႃးၶွၼ်ႈၵၼ်မူတ်းယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်တေႃႇသူႈတေႃႇၸဝ်ႈဢႃႇၼႃႇမိူင်းထႆး ၵိုတ်းပႃႇတီႇဢၼ်လဵဝ်ၵူၺ်း ႁွင်ႉဝႃႈ ပႃႇတီႇပရၸႃးၶျူၼ်း၊ ၵိုတ်းပႃႇတီႇဢၼ်ၼႆႉဢၼ်လဵဝ်ၶႃႈ။ ၼႂ်းၵူၼ်းမိူင်းတႆးၶဝ် ၸိူဝ်းဢၼ်လဵပ်ႈႁဵၼ်းၵၢၼ်မိူင်း လူဝ်ႇလႆႈလဵပ်ႈႁဵၼ်းတူၺ်းတီႈၼႆႈၼႃႇ။ ၶဝ်ၼႆႉ တေႃႇသူႈတွၼ်ႈတႃႇၵူၼ်းတင်းၼမ် ၵူၼ်းသုၼ်ႇယႂ်ႇ။ ၵူၺ်းၵႃႈ ထႅင်ႈၽၢႆႇၼိုင်ႈၼႆႉ တေႃႇသူႈတွၼ်ႈတႃႇၸဝ်ႈဢႃႇၼႃႇၼႆႉ မၼ်းၵိုမ်း။ သွင်ၽၢႆႇၼႆႉ မႃးမၢင်ႇၵၼ်။ ၵမ်းၼႆႉ ၽၢႆႇၵူၼ်းမိူင်း တေပေႉၽၢႆႇၸဝ်ႈဢႃႇၼႃႇႁႃႉၼႆ ယၢပ်ႇၶႃႈ။ ၽၢႆႇၸဝ်ႈဢႃႇၼႃႇၼႆႉ ၼိုင်ႈ ပၵ်းပိူင်လၵ်းမိူင်းယူႇၼႂ်းမိုဝ်း၊ သွင် တႃႇတေၶဵၼ်တႅမ်ႈပၵ်းပိူင်လၵ်းမိူင်းၼၼ်ႉ ယူႇၼႂ်းမိုဝ်းၸဝ်ႈၵဝ်ႇ။ ၵမ်းၼႆႉ ပၵ်းပိူင်လၵ်းမိူင်းၼၼ်ႉ ပေႃးၶႂ်ႈမၼ်းႁဵတ်းႁၢႆႉတေႃႇထႅင်ႈၽၢႆႇၼႆၵေႃႈ ဢဝ်ပၵ်းပိူင်လၵ်းမိူင်းၼၼ်ႉမႃးၸႂ်ႉ၊ ပေႃးၶႂ်ႈမၼ်းလီတႃႇၽွၼ်းလီၸဝ်ႈၵဝ်ႇၼႆၵေႃႈ ဢဝ်ပၵ်းပိူင်လၵ်းမိူင်းၼၼ်ႉမႃးၶဵၼ်တႅမ်ႈ။ ၼႂ်းမိူင်းထႆးၼႆႉ ပဵၼ်ၸိူင်ႉၼႆၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၵမ်းၼႆႉ ၸဝ်ႈဢႃႇၼႃႇ ၸဝ်ႈငိုၼ်းၼႆႉ မႃးႁူမ်ႈၵၼ်မူတ်းယဝ်ႉၼႆ ပေႃးဝႃႈ ၸဝ်ႈဢႃႇၼႃႇလႄႈ ၸဝ်ႈငိုၼ်း မႃးႁူမ်ႈၵၼ်ၼႆ ၶဝ်တေၵိူင်းဢဝ်ၸူးၽႂ်ၶႃႈ။ ၶဝ်တိုၼ်းၵိူင်းၵႂႃႇၸူးၸဝ်ႈဢႃႇၼႃႇ။ ၸဝ်ႈဢႃႇၼႃႇၼၼ်ႉပဵၼ်ၽႂ် ထႅင်ႈၽၢႆႇၼိုင်ႈၼႆႉမိူင်းၶႄႇ ထႅင်ႈတၢင်းၼိုင်ႈၼႆႉမိူင်းမၢၼ်ႈ သိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းထႆးတူၺ်းၶႃႈ ႁဝ်းၶႃႈလႆႈႁၼ်ယဝ်ႉဝႃႈ မိၼ်းဢွင်ႇလႅင်ႇၼႆႉ ၶႃႈၵူၼ်းတၢႆၼႆႉ ၼပ်ႉႁူဝ်မိုၼ်ႇၵေႃႉမၼ်း၊ ဢဝ်ၵူၼ်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ၼပ်ႉလၢၼ်ႉ၊ ဢဝ်ၵူၼ်းႁၢမ်းတီႈယူႇတၼ်းသဝ်းၼႆႉ ၼပ်ႉလၢၼ်ႉၵေႃႉမၼ်း။ မိူင်းထႆးယင်းၼႃႈယုမ်ႉၼႃႈၵီႈသေလႄႈ ႁပ်ႉတွၼ်ႈမိၼ်းဢွင်ႇလႅင်ႇ တဵမ်ဢူၵ်းတဵမ်ၸႂ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းယဝ်ႉၼႆ လွၵ်းလၢႆး ဢၼ်ၸၢဝ်းၶိူဝ်းၶဝ်တေလုၵ်ႉၽိုၼ်ႉၵႂႃႇတၢင်းၼႃႈၼၼ်ႉ ၼိုင်ႈယူႇၼိုင်ႈၶႅၼ်းယၢပ်ႇ ၼိုင်ႈႁၢပ်ႇၼိုင်ႈၶႅၼ်းၼၵ်းယဝ်ႉ ပေႃးဢမ်ႇၽွမ်ႉၵၼ်။ ပေႃးဝႃႈၸွႆႈၵၼ်ႁၢပ်ႇၸွင်ႇမဝ် ၸွႆႈၵၼ်ဢဝ်ၸွင်ႇပေႉၼႆ ၼႂ်းၵႂၢမ်းၸပ်းလႅပ်ႈတႆးႁဝ်းၶႃႈမီးဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေၵူၼ်ႇပင်းသိုၵ်းမၢၼ်ႈလႆႈၼၼ်ႉ ၸႂ်ယႂ်ႇဝႃႉၵေႃႈဢမ်ႇလႆႈၶႃႈ။ ဝႃႉၼၼ်ႉ မၼ်းႁဵတ်းတႃႇမၼ်းၵူၺ်း။ ၵမ်းၼႆႉ ႁဵတ်းတႃႇမၼ်းၵူၺ်းသေဢမ်ႇၵႃး မၼ်းႁဵတ်းတႃႇၶႄႇ မၼ်းႁဵတ်းတႅၼ်းၶႄႇ။ ၵမ်းၼႆႉ ပေႃးဝႃႉဢမ်ႇတိုၵ်း ထၢမ်ဝႃႈ ဝၢၼ်ႈႁႆးတေၸၢင်ႈတိုၵ်းသိုၵ်းမၢၼ်ႈယူႇၼႄႇ၊ မိူင်းလႃးတေၸၢင်ႈတိုၵ်းသိုၵ်းမၢၼ်ႈယူႇၼႄႇ၊ ၵူဝ်းၵၢင်ႉတေတိုၵ်းသိုၵ်းမၢၼ်ႈယူႇၶႃႈၼႄႇ၊ ဢမ်ႇၸၢင်ႈတိုၵ်းၶႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈပေႃးတေတိုၵ်း မၢၼ်ႈတေလူမ်ႉၼၼ်ႉ မိူင်းၶႄႇၼႆႉ မီးဝႃႉတၢင်းပိူၼ်ႈ ဝႃႉယႃႇယုင်ႈၸွမ်း၊ မိူင်းလႃးယႃႇယုင်ႈၸွမ်း၊ ၵမ်းၼႆႉ ဝၢၼ်ႈႁႆးယႃႇယုင်ႈၸွမ်း၊ ၵမ်းၼႆႉ ၵူဝ်းၵၢင်ႉယႃႇယုင်ႈၸွမ်း။ မိူဝ်ႈလဵဝ်ၼႆႉ TNLA ၵေႃႈထုၵ်ႇႁၢမ်ႈဢႃႉၼႃႇ၊ TNLA ၵေႃႈထုၵ်ႇမိူင်းႁၢမ်ႈ ထုၵ်ႇမိူင်းၶႄႇၼႆႉ ႁွင်ႉၵႂႃႇဢုပ်ႇႁူႉလၢႆပွၵ်ႈယဝ်ႉ။ ႁႂ်ႈ TNLA ၼၼ်ႉ ယွမ်းထွႆပၼ် ယွမ်းထွႆပၼ်။ ပေႃးဝႃႈ TNLA ဢမ်ႇထွႆၵေႃႈ သိုၵ်းမၢၼ်ႈၼၼ်ႉ တေဢဝ်ၶိူင်ႈမိၼ်ၼၼ်ႉ မၢင်ႉတဵမ်တီႈ လူၺ်ႈဢမ်ႇမီးၽႂ်မႃးဝႃႈသင်။ ဝၼ်းမိူဝ်ႈၼႆႉၵေႃႈ ယင်းတိုၵ်းၵၼ်ယူႇတီႈမိူင်းၵုတ်ႈၶႃႈၼေႃႈ။ မိူင်းၵုတ်ႈၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇၶႃႈၼႃႇ။ ၵမ်းၼႆႉ ၼွင်ၶဵဝ်ၼႆႉၵေႃႈ သိုၵ်းမၢၼ်ႈၼႆႉ ၽိူမ်ႉႁႅင်းသိုၵ်းၶဝ်ႈ ၵူႈဝၼ်းၵူႈဝၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၵမ်းလိုၼ်းမႃးၼႆႉ ၶႄႇပိၵ်ႉထႅင်ႈတၢင်းၼိုင်ႈ မိပ်ႇထႅင်ႈတၢင်းၼိုင်ႈ သိုၵ်းမၢၼ်ႈမၢင်ႉထႅင်ႈတၢင်းၼိုင်ႈၼႆႉ လိမ်ႇလီသိုၵ်း TNLA ၼႆႉ ၸၢင်ႈၵိုတ်းပၢင်တိုၵ်းၵႂႃႇထႅင်ႈၵေႃႈပဵၼ်လႆႈ။ ၵမ်းၼႆႉ ပေႃးဝႃႈ TNLA ၵိုတ်းပၢင်တိုၵ်းၵႂႃႇယဝ်ႉၼႆ ႁႅင်းတႃႇတေမၢင်ႉသိုၵ်းမၢၼ်ႈၼႂ်းမိူင်းတႆးပွတ်းႁွင်ႇ ၵိုတ်းၸုမ်းလႂ်ၶႃႈ၊ ဢမ်ႇၵိုတ်းယဝ်ႉ။ လိူဝ်သေ PDF ၶဝ် လိူဝ်သေ KIA ၶဝ် ဢမ်ႇမီးၸုမ်းလႂ်ယဝ်ႉ တႃႇတေတိုၵ်းသိုၵ်းမၢၼ်ႈၼႂ်းမိူင်းတႆးပွတ်းႁွင်ႇ။ ပေႃးႁဵတ်းၸိူင်ႉၼၼ်ၼႃႇ သိုၵ်းမၢၼ်ႈၼႆႉ ၶိုၼ်းမီးႁႅင်းၶိုၼ်း။ ၵမ်းၼႆႉ ပေႃးသိုၵ်းမၢၼ်ႈမီးႁႅင်းယဝ်ႉၼႆ ၸိူဝ်းဢၼ်လႆႈတိုၵ်းၵႂႃႇသေ ၵမ်းလိုၼ်းမႃး ၶဝ်ဢမ်ႇလႆႈသင်ၼႃႇ ၶဝ်ၵေႃႈတေဢမ်ႇႁႃလွၵ်းလၢႆးတႃႇတေတိုၵ်းဢႃႉ၊ ၶဝ်တေႁႃလွၵ်းလၢႆးတႃႇတေငူပ်ႉငီႉဢဝ် ဢုပ်ႇဢဝ် လႆႈ ပေႃးတၢၼ်ႇလႆႈၵေႃႈ တေဢုပ်ႇဢဝ်၊ ပေႃးဢမ်ႇလႆႈလႃးလႃးၵေႃႈ မွၵ်ႈၸႅတ်ႈၶီတူဝ် မၼ်းတေၶိုၼ်းပႆၶိုၼ်းႁွႆးသဵၼ်ႈတၢင်းဢၼ်ၼႆႉ။ ဢၼ်ၼၼ်ႉ ဢမ်ႇၶႂ်ႈၸၢဝ်းၶိူဝ်းၶဝ်လႆႈပႆၼိူဝ်သဵၼ်ႈတၢင်းဢၼ်လႂ်။ ၵူၼ်းမိူင်းႁဝ်းၶႃႈ တၢႆၸုပ်ႈယဝ်ႉၸုပ်ႈၼိုင်ႈ ပၢၼ်ယဝ်ႉပၢၼ်ၼိုင်ႈ ဢမ်ႇယဝ်ႉဢမ်ႇဝၢႆးသေပွၵ်ႈ။ မိူၼ်ၸိူင်ႉၼင်ႇတႆးႁဝ်းၶႃႈ ႁဵတ်းၵၢၼ်မိူင်းမႃးၼႃႇ ၽၢႆႇၼိုင်ႈၸုၵ်းယူႇၽၢႆႇသိုၵ်းမၢၼ်ႈ ၽၢႆႇၼိုင်ႈတေႃႇသူႈသိုၵ်းမၢၼ်ႈ။ ၵမ်းၼႆႉ ပေႃးၽၢႆႇၶိုၼ်းလုၵ်ႉတေႃႇသူႈသိုၵ်းမၢၼ်ႈ ၽၢႆႇၼိုင်ႈၶိုၼ်းၵိုတ်းတေႃႇသိုၵ်းမၢၼ်ႈ။ တႆးႁဝ်းၶႃႈ ႁဵတ်းၼႆမႃး ပၢၼ်သိုပ်ႇပၢၼ်။ ထၢမ်ဝႃႈ တႆးႁဝ်းၶႃႈ ၼႂ်းၵၢၼ်မိူင်းၼႆႉ ႁဝ်းယူႇၶၵ်ႉလႂ်ယဝ်ႉလႃႇ ဝၼ်းမိူဝ်ႈၼႆႉၼႃႇ။ ၵၢၼ်မိူင်းတႆးႁဝ်းၶႃႈ ၸၢဝ်းၶိူဝ်းတႆးႁဝ်းၶႃႈ ၵၢၼ်မိူင်းၼႂ်းမိူင်းတႆးႁဝ်းၶႃႈ ဢမ်ႇဝႃႈၵၢၼ်မိူင်းၵၢၼ်သိုၵ်း ႁဝ်းယူႇၶၵ်ႉလႂ်ယဝ်ႉၼႆႉ ႁဝ်းတိုၵ်ႉၼပ်ႉသုၼ်မၼ်းၵူၺ်းၼႃႇ။ ပႆႇတိူဝ်းတွၼ်းၵႂႃႇလႆႈတၢင်းၼႃႈ ၼႂ်းၵၢၼ်မိူင်းၵၢၼ်သိုၵ်းႁဝ်းၶႃႈ။ ၵဝ်ၵေႃႈပႂ်ႉ မႂ်း မႂ်းၵေႃႈပႂ်ႉၵဝ်ဢေႃႈ။ ဢၼ်ႁဝ်းတေလႆႈႁဵတ်းၼၼ်ႉတႄႉ ႁဝ်းတေလႆႈမၢင်ႉဢၼ်ၼႆႉလႄႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၶူဝ်းလၢႆးၼႆႉ ဢမ်ႇယဝ်ႉပွၵ်ႈၼႃႇ၊ ပၢင်တိုၵ်းၶဝ်ဢမ်ႇယဝ်ႉပွၵ်ႈ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈႁဝ်းဢမ်ႇပေႉသိုၵ်းမၢၼ်ႈလႆႈ။ ပေႃးဢမ်ႇပေႉသိုၵ်းမၢၼ်ႈလႆႈၼႆ တႃႇႁဝ်းတေလႅၵ်ႈပၵ်းပိူင်လၵ်းမိူင်းႁႂ်ႈလီၶိုၼ်ႈ၊ တႃႇႁဝ်းတေႁဵတ်းႁႂ်ႈၵူၼ်းမိူင်းႁဝ်းႁတ်းယူႇႁတ်းၵိၼ်၊ တႃႇႁဝ်းတေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ မီးငၢမ်းၼမ်ႉၵတ်ႉတၢင်းၶႅၼ်ႇ၊ တႃႇႁဝ်းတေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လႆႈယူႇၵတ်းယဵၼ်ၼၼ်ႉ ဢမ်ႇပဵၼ်လႆႈ။ ၼေႃႈ ၵူၼ်းမိူင်းႁဝ်းၶႃႈၼႆႉ လႆႈမႃးၼႂ်းမိူင်းထႆးၼႆႉ ၼမ်တႄႉတႄႉၼႃႇ။ ပေႃးမႃးတၢင်းမိူင်းထႆးၼႆႉၼႆႉ သုၼ်ႇၼိုင်ႈၵေႃႈ လီတွၼ်ႈတႃႇမိူင်းထႆး၊ သုၼ်ႇၼိုင်ႈၵေႃႈ လီတွၼ်ႈတႃႇၸၢဝ်းၶိူဝ်းႁဝ်း ဢၼ်ၸိူဝ်းဢၼ်လႆႈလွတ်ႈမႃးၼႃႇ။ ၵူၺ်းၵႃႈ ဢၼ်တုၵ်ႉၶၼၼ်ႉၵေႃႈ မီးဝႆႉတင်းၼမ်တင်းလၢႆၶႃႈ ၼႂ်းဝူင်ႈၼႂ်းၵၢင်ၼႂ်းၵႄႈမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႃႇတေၵႄႈၶႆပၼ်ႁႃၸိူဝ်းၼႆႉၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇၸၢင်ႈၵႂႃႇမုင်ႈမွင်းဝႃႈ ၸုမ်းပႃႇတီႇၶဝ်ၵိၼ်တေၵႄႈၶႆ ပႃႇတီႇဢၼ်တေၶဝ်ႈႁူမ်ႈလိူၵ်ႈတင်ႈၼၼ်ႉၵေႃႈ တိုၼ်းတေဢမ်ႇဢွၵ်ႇၼွၵ်ႈၵွၵ်းမၼ်းလႆႈ ဢၼ်သိုၵ်းမၢၼ်ႈၶဝ်ဝၢင်းဝႆႉၼၼ်ႉၼႃႇ။ ပေႃးဝႃႈပႃႇတီႇႁႃႈယႂ်ႇမႃး လုၵ်ႈၸုမ်းမၼ်းၼမ်မႃး သမႃႇၸိၵ်ႉမၼ်းၼမ်မႃးၼႆႉ ၶဝ်ပေႃးယႃႉပႅတ်ႈယဝ်ႉ။ ဢဝ်တၢင်းၽိတ်းပေႃႉသႂ်ႇၵူၼ်းလူင်မၼ်းၼႆႉ ၺွပ်းၵူၼ်းလူင်မၼ်းပႅတ်ႈယဝ်ႉၼႃႇ။ ၵူၺ်းၵႃႈ ယႃႇပေႁႂ်ႈမီးၼႆၵေႃႈ မၼ်းၵေႃႈဢမ်ႇဝႃႈ ယွၼ်ႉပိူဝ်ႈႁႃႉ မၼ်းပဵၼ် ပိူၼ်ႈၵႂၢမ်းထႆးဝႃႈ ဢူင်းပၵွပ်ႇမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တူဝ်လဵၼ်ႈၸွမ်းမၼ်းၼႃႇ မိူၼ်ၸိူင်ႉၼင်ႇ ၸိူင်းဢၼ်တေမီးၽႂ်ဢဵၵ်ႇၼၢင်းဢဵၵ်ႇၼႆႉၵေႃႈဢမ်ႇလႆႈ၊ မၼ်းတေလႆႈမီးပႃးၵူၼ်းႁၢႆႉ တေလႆႈမီးပႃးၵူၼ်းလီ တေလႆႈမီးပႃးၵူၼ်းၸႂ်ႉၼႃႇ မၼ်းတေလႆႈမီးလၢႆမဵဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးဢၼ်ၼႆႉယဝ်ႉၼႆႉ ပဵၼ်ဢၼ်လီမႆႈၸႂ်လူင်လၢင် တွၼ်ႈတႃႇၵူၼ်းမိူင်းႁဝ်းၶႃႈ ၸိူဝ်းဢၼ်တိုၵ်ႉယူႇသဝ်းမိူင်းတႆးၵေႃႈလီ ၸိူဝ်းဢၼ်ၽၢတ်ႇဝၢၼ်ႈယၢၼ်မိူင်းၵႂႃႇ ၸိူဝ်းၼႆႉၵေႃႈလီၼႆႉ ႁဝ်းၽၢတ်ႇယၢၼ်ဝၢၼ်ႈယၢၼ်မိူင်းၵႂႃႇၼၼ်ႉ ႁဝ်းပဵၼ်ၶႅၵ်ႇပိူၼ်ႈၵူၺ်း။ ဢၼ်ယူႇၼႂ်းမိူင်းတႆးႁဝ်း ဢၼ်တိုၵ်ႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ ပဵၼ်ၵႆႇဢွၼ်ႇယူႇဝႆႉၼႂ်းၵမ်မိုဝ်းပိူၼ်ႈၵူၺ်း။ ပိူၼ်ႈၶႂ်ႈတိုၵ်းမိူဝ်ႈလႂ်ၵေႃႈ ပိူၼ်ႈတေတိုၵ်း၊ ပိူၼ်ႈၶႂ်ႈမိပ်ႇမိူဝ်ႈလႂ် ပိူၼ်ႈတေမိပ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ်ႁဝ်းသမ်ႉတေဢမ်ႇလႆႈပဵၼ်ၸိူင်ႉၼၼ်ၼၼ်ႉၼႆႉ ႁဝ်းၵႂႃႇယူႇၼွၵ်ႈမိူင်းၵေႃႈ ႁႂ်ႈပေႃးၸၢင်ႈၶဝ်ႈၼႂ်းမိူင်း၊ ဢၼ်ယူႇၼႂ်းမိူင်းၵေႃႈ ပေႃးၸၢင်ႈမီးလွင်ႈႁူမ်ႇလူမ်ႈၼၼ်ႉၼႆႉ ႁဝ်းတေလႆႈၵႄႈတီႈလႂ်ၼႆႉ ပၼ်ႁႃၵၢၼ်မိူင်းၼၼ်ႉ ႁဝ်းၵႄႈပၢႆမၼ်းဢမ်ႇလႆႈ၊ ႁဝ်းတေလႆႈၵႄႈၶူင်းသၢင်ႈမၼ်းၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းၶႃႈႁဵတ်းႁိူၼ်းၼိုင်ႈလင်ၼႆႉ ပေႃးဝႃႈႁဝ်းႁဵတ်းလင်ၶႃးၶႅမ်ႉၶႅမ်ႉၵူၺ်းလႄႈ ၶူင်းသၢင်ႈလင်ၶႃးမၼ်းၵႅၼ်ႇၶႅင်မၼ်းၼႆၸိုင် လင်ၶႃးမၼ်းၵေႃႈႁူဝ်ႈ လင်ၶႃးမၼ်းၵေႃႈ ႁိူၼ်းႁဝ်းၶႃႈၵေႃႈ ၸၢင်ႈၵူၼ်ႇပင်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶူင်းသၢင်ႈမၼ်းၼႆႉ လွင်ႈယႂ်ႇ။ ၸင်ႇဝႃႈ ၵၢၼ်မိူင်းၵေႃႈ မိူၼ်ၵၼ်ၶႃႈ။ ၵၢၼ်မိူင်းႁဝ်းၶႃႈ ထူပ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်မိူင်း ဢၼ်မီးၽၢင်ႁၢင်ႈမၼ်းၵူၺ်း။ ၵူၺ်းၵႃႈဝႃႈ ဢၼ်ၵူၼ်းမိူင်းႁဝ်းၶႃႈ မီးသုၼ်ႇၶဝ်ႈၸဵမ်ၸွမ်း၊ မီးသုၼ်ႇၶဝ်ႈလႅၵ်ႈလၢႆႈၸွမ်း၊ မီးသုၼ်ႇတႃႇတေၵႄႈပၼ်ႁႃၸွမ်းၼၼ်ႉၼႆႉ ၵူၼ်းမိူင်းႁဝ်းၶႃႈ ဢမ်ႇမီးလွၵ်းလႂ်။ လိူဝ်သေဝႃႈ ၵေႃႉလႂ်ၶၢၼ်းမႃးၵေႃႈၵႂႃႇ၊ ၵေႃႉလႂ်ၸႂ်ႉမႃးၵေႃႈႁဵတ်း၊ ၸုမ်းလႂ်ယွၼ်းမႃးၵေႃႈမႅင်ႇၼၼ်ႉၵူၺ်း တႃႇႁဝ်းတေယူႇလွတ်ႈလႆႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်း ထူမ်ႈတုမ်တူဝ်ၶႃႈ ဝႃႈၵူၼ်းမိူင်းတႆးဝႃႈၼႆႉ ၸုမ်းယိပ်းၵွင်ႈၵၢင်ႇလႆႈ ၼမ်တႄႉၼမ်ဝႃႈ ၵူၺ်းၵႃႈ ဢၼ်ႁူမ်ႇလူမ်ႈပၼ်ၵူၼ်းမိူင်းၶႃႈၼၼ်ႉ ပႆႇမီးၸုမ်းလႂ်။ ၵမ်းၼႆႉ ႁဝ်းသမ်ႉတေၵႂႃႇပိုင်ႈဢိင်ၽႂ်လႃႇၼႆ ၸင်ႇလႆႈဝႃႈ ႁဝ်းလူဝ်ႇလႆႈပၼ်ႁႅင်း ၸိူဝ်းဢၼ်တေၽွမ်ႉႁူမ်ႈၵၼ်သေလႄႈ ၵူၼ်ႇပင်းပႅတ်ႈဢႃႇၼႃႇသိုၵ်းမၢၼ်ႈ။ ပေႃးဝႃႈဢမ်ႇၵူၼ်ႇပင်းပႅတ်ႈဢႃႇၼႃႇသိုၵ်းမၢၼ်ႈလႆႈၼႆ မိူင်းႁဝ်းၶႃႈၼႆႉ တေပဵၼ်ၸိူင်ႉႁိုဝ်လႃႇၼႆ တေႃႇႁႂ်ႈမိူင်းႁဝ်းၼႆႉ ၵတ်းယဵၼ် မီးလွင်ႈပၢင်တိုၵ်းပၢင်ယိုဝ်းၵေႃႈ တႃႇႁဝ်းတေၶိုၼ်ႈယႂ်ႇၼၼ်ႉ ဢမ်ႇမီးၶႃႈ။ ဢႃႇၼႃႇသိုၵ်းယိပ်းမိူင်းၼႆႉ တိုၼ်းမီးဝၢၼ်ႈမိူင်းၶိုၼ်ႈယႂ်ႇၼႃႇ။ လိူဝ်သေမိူင်းၶႄႇၶဝ်ၼေႃႈ မိူၼ်ၸိူင်ႉမိူင်းၶႄႇၶဝ် မိူၼ်ၸိူင်ႉၼင်ႇဝႅတ်ႉၼမ်း မိူၼ်ၸိူင်ႉၼႆ ၶဝ်ၶိုၼ်ႈယႂ်ႇလႆႈ ယွၼ်ႉပိူဝ်ႈသင် မိူင်းၶႄႇၼႆႉ ႁူဝ်ၼပ်ႉၵူၼ်းၶဝ်ၼမ်၊ ဝႅတ်ႉၼမ်းၼႆႉ ႁူဝ်ၼပ်ႉၵူၼ်းၶဝ်ၼမ်။ လိူဝ်ၼၼ်ႉၵေႃႈ ပၵ်းပိူင်ၶဝ်လီၶႃႈ။ ပဵၵ်ႉသမ်ႉဝႃႈ ၶဝ်ပဵၼ်ၶွမ်ႇမိဝ်ႇၼိတ်ႉ ပၵ်းပိူင်ၶဝ်လီၶႃႈ။ မိူင်းႁဝ်းၼႆႉ ဢမ်ႇၸႂ်ႈ။ ၵမ်းၼႆႉ ၶဝ်ယူႇၼႂ်းတႅၵ်ႈမၼ်းဝႃႈ မိူၼ်ၸိူင်ႉၼင်ႇမိူင်းလၢဝ်းၼႆႉ မိူင်းၶဝ်ၼႆႉ ဢမ်ႇတိုၵ်းဢမ်ႇယိုဝ်းသေပွၵ်ႈ။ ယွၼ်ႉပိူဝ်ႈသင် မိူင်းလၢဝ်းဢမ်ႇၶိုၼ်ႈယႂ်ႇ။ ယွၼ်ႉပိူဝ်ႈၸဝ်ႈဢႃႇၼႃႇမိူင်းလၢဝ်းၶဝ်ၼၼ်ႉ ႁဵတ်းၵေႃႉမိူင်းၶႄႇသေလႄႈ ဢမ်ႇယွမ်းလႅၵ်ႈလၢႆႈလွၵ်းလၢႆးၵၢၼ်ဢုပ်ႉပိူင်ႇ ၽွင်းငမ်းမိူင်း။ ပေႃးပဵၼ်ၸိူင်ႉၼင်ႇ မိူင်းလၢဝ်းဢမ်ႇၸၢင်ႈၶိုၼ်ႈယႂ်ႇ၊ ပဵၼ်ၶိူင်ႈမိုဝ်းပိူၼ်ႈလဵဝ်ၼႃႇ။ မိူၼ်ၸိူင်ႉမိူင်းလၢဝ်းၵေႃႈ ဢဝ်ၶမ်း ဢဝ်သႅင် ဢဝ်တူၼ်ႈမႆႉ ဢဝ်ၾႆးၾႃႉ ၶၢႆဢွၵ်ႇ ၶၢႆဢွၵ်ႇ ၵုမ်ႇတႅၼ်းၼီႈၵေႃႈ ဢမ်ႇၸၢင်ႈဢဝ်မႃးပူၵ်းပွင်သဵၼ်ႈတႃႈသၢႆတၢင်း ဢမ်ႇၸၢင်ႈဢဝ်မႃးႁဵတ်းပၼ်ၾႆးၾႃႉ ၵူၼ်းဝၢၼ်ႈၵူၼ်းမိူင်းလႆႈ။ ၸင်ႇဝႃႈ မိူင်းလၢဝ်းၵေႃႈ တၢင်းၶိုၼ်ႈယႂ်ႇမၼ်း ဢမ်ႇပေႃးသင် ဢမ်ႇပေႃးပိူင်ႈသင် တင်းမိူင်းမၢၼ်ႈႁဝ်းၶႃႈ မိူင်းႁူမ်ႈတုမ်တူဝ်ၶႃႈၵႃႈႁိုဝ်ၼႃႇ။ မိူင်းမၢၼ်ႈႁဝ်းတႄႉ ဢမ်ႇၸႂ်ႈၵေႃႈ မိူင်းႁူမ်ႈတုမ်တူဝ်ႁဝ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ မိူင်းၵမ်ႇပူးတီးယႃးၼႆႉ မိူင်းၵမ်ႇပူးတီးယႃးၼႆႉၵေႃႈ ဢမ်ႇၶိုၼ်ႈယႂ်ႇၶႃႈ။ ယွၼ်ႉဝႃႈ ပၢၼ်သိုပ်ႇပၢၼ်ၼႆႉ ပဵၼ်ဢႃႇၼႃႇသိုၵ်းယိပ်းမိူင်း။ ပေႃးဢႃႇၼႃႇသိုၵ်းယိပ်းမိူင်းၼႆႉ ဢဝ်ၶူဝ်းၶွင်ၽႅၼ်ႇလိၼ်ၶၢႆၵိၼ်ဝႆႉ ဢမ်ႇမေႃဢဝ်မႃးပူၵ်းပွင်ၵူၼ်းမိူင်း လႆႈငိုၼ်းမႃးယဝ်ႉ ၵူဝ်မေႃၵႂႃႇသိုဝ်ႉၵွင်ႈႁႂ်ႈမႃးဝႆႉ ထပ်ႈထႅမ်ပႃႇရမီႇၸဝ်ႈၵဝ်ႇ ဢႃႇၼႃႇၸဝ်ႈၵဝ်ႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းလုၵ်ႈၼၼ်ႉၵေႃႈ ဢမ်ႇၶိုၼ်ႈယႂ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ မိူင်းႁဝ်းၶႃႈၼႆႉ သင်ဝႃႈႁဝ်းမီးပႃႇတီႇၵၢၼ်မိူင်း လႄႈ ဢမ်ႇပူတ်းဢမ်ႇလႅၼ်ၵိၼ်ဝၢၼ်ႈ ဢမ်ႇၶူဝ်းၶွင်ၽႅၼ်ႇလိၼ်ဝၢၼ်ႈမိူင်း ဢမ်ႇတဵၵ်းတဵင်လူလၢႆၵူၼ်းမိူင်း မီးပၵ်းပိူင်ဢၼ်ႁူမ်ႇလူမ်ႈတူၺ်းထိုင်ပၼ်ၵူၼ်းမိူင်း ပေႃးႁဝ်းႁဵတ်းလႆႈၸိူင်ႉၼၼ်ၼႆ မိူင်းႁူမ်ႈတုမ်တူဝ်ၶႃႈၼႆႉ ၶၢဝ်းတၢင်း 20 ပီၼႆႉ ႁဝ်းၶိုၼ်ႈလႆႈမိူင်းထႆးဢႃႈၼႃႇ။ တႄႇဝႃႈ တႃႇတေပဵၼ်လႆႈမိူၼ်ၼင်ႇတၢင်းၼွၼ်းၾၼ်ႁဝ်းၼၼ်ႉၼႆႉ မၼ်းတိုၼ်းတေလႆႈၵူၼ်ႇပင်းပႅတ်ႈသိုၵ်းမၢၼ်ႈၶႃႈ။ တႃႇတေၵူၼ်ႇပင်းလႆႈသိုၵ်းမၢၼ်ႈၼႃႇ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ မၼ်းလူဝ်ႇလႆႈပဵၼ် ဢမ်ႇပဵၼ်ၸုမ်းလဵဝ်ၵေႃႈ ယႃႇပေတိုၵ်းၵၼ်ၶိုၼ်း။ ယဝ်ႉၵေႃႈ ႁူမ်ႈၵၼ်ၵူႈၽၢႆႇၽၢႆႇ ၶဝ်ႈတိုၵ်းသိုၵ်းမၢၼ်ႈႁႂ်ႈလႆႈ။ ပေႃးႁဵတ်းၸိူင်ႉၼၼ် မိူင်းႁူမ်ႈတုမ်တူဝ်ၼႆႉ ၶႃႈယူႇမႃး 20 ပီၼႆႉ ႁဝ်းၶိုၼ်ႈယႂ်ႇၵမ်းလဵဝ်။ မိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉ မၼ်းတိုၵ်ႉမီးဝႆႉၼမ်ႁူဝ်ၶူဝ်းၶွင်တႂ်ႈလိၼ် တႃႇတေပူၵ်းပွင်ဝၢၼ်ႈမိူင်းႁဝ်း။ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆ တွၼ်ႈတႃႇပိူၼ်ႈတေမႃးလူင်းတိုၼ်းလၢင်းၼႂ်းမိူင်းႁဝ်းၶႃႈၼႆႉ မၼ်းၵိုတ်းၼမ်ၼႃႇ။ ဢၼ်သင်ဝႃႈ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တူဝ်ၶႃႈ ဢမ်ႇဝႃႈၸၢဝ်းၶိူဝ်းမၢၼ်ႈၼႆႉ ၸၢဝ်းၶိူဝ်းလႂ်ၵေႃႈယဝ်ႉၼႆႉ ဝူၼ်ႉႁၼ်ၸိုင်ႈမိူင်းပဵၼ်ယႂ်ႇ၊ ယႃႇဝူၼ်ႉႁၼ်ၶိူဝ်းၵဝ်ၶိူဝ်းမႂ်းပဵၼ်ယႂ်ႇ၊ ယႃႇဝူၼ်ႉႁၼ်ၸႄႈဝဵင်းၵဝ်ၸႄႈဝဵင်းမႂ်းပဵၼ်ယႂ်ႇ။ ပေႃးဝူၼ်ႉႁၼ်ၸိုင်ႈမိူင်းပဵၼ်ယႂ်ႇ ဝႃႈၼႆၸိုင် ၸိုင်ႈမိူင်းႁဝ်းၶႃႈၼၼ်ႉ တိတ်းၸပ်းထႆး တိတ်းၸပ်းဢိၼ်းတီးယႃး တိတ်းၸပ်းၶႄႇ တိတ်းၸပ်း ၶႅၼ်ႇၵၼ်ပၢင်ႇလၢႆႇတင်းမႃႇလေးၼေႃႈ၊ ၵႂႃႇသိင်ႇၵႃႇပူဝ်ႇၵေႃႈ ဢမ်ႇၸႂ်ႈၵႆ။ ယွၼ်ႉပိူဝ်ႈၸိူင်ႉၼႆလႄႈ ၵမ်းတိတ်းၸပ်းတင်းပင်ႇၵလႃးတဵတ်ႉ ပေႃးႁဝ်းၶႃႈ ဢဝ်ၸိုင်ႈမိူင်းႁဝ်းၶႃႈ ပူတ်းဢွၵ်ႇလႆႈတႂ်ႈၸဝ်ႈဢႃႇၼႃႇသိုၵ်းမၢၼ်ႈမၼ်းၼႆၸိုင် ၵူၼ်းမိူင်းႁူမ်ႈတုမ်တူဝ်ၼႆႉ တေပဵၼ်ၵူၼ်းတီႈမီးၵုသူဝ်ႇၵၢမ်ႇတီႈသုတ်းယဝ်ႉ၊ ပဵၼ်ၵူၼ်းတီႈတေလႆႈယူႇလီၵိၼ်လီတီႈသုတ်းယဝ်ႉ။ သင်ၸိူဝ်ႉဝႃႈ ႁဝ်းပူတ်းလႆႈဢႃႇၼႃႇသိုၵ်းမၢၼ်ႈသေလႄႈ ၶဵၼ်တႅမ်ႈပၵ်းပိူင်လၵ်းမိူင်း ဢၼ်မီးလွင်ႈၽဵင်ႇပဵင်း၊ ၵူႈၸၢဝ်းၶိူဝ်းမီးသုၼ်ႇႁဵတ်းၵၢၼ်မိူင်း၊ ၵူႈၸၢဝ်းၶိူဝ်းမီးသုၼ်ႇပူၵ်းပွင်ဝၢၼ်ႈမိူင်း၊ ၵူႈၸၢဝ်းၶိူဝ်းမီးသုၼ်ႇႁဵတ်းႁႂ်ႈၵူၼ်းမိူင်းၸဝ်ႈၵဝ်ႇၶိုၼ်ႈယႂ်ႇ။ ပေႃးႁဝ်းႁဵတ်းလႆႈၶေႃႈၼႆႉ မိူင်းႁူမ်ႈတုမ်တူဝ်ၼႆႉ ပဵၼ်မိူင်းၼႃႈယူႇတီႈသုတ်းယဝ်ႉ။ သူၸဝ်ႈၶႃႈ လဵပ်ႈႁဵၼ်းတူၺ်းၶႃႈ၊ မီးမိူင်းလႂ် ဢၼ်ၸၢဝ်းၶိူဝ်းမိူၼ်ၸိူင်ႉႁဝ်း ၽႃႇသႃႇၽိင်ႈထုင်းၼမ်တႄႉတႄႉ၊ လိူဝ်ၼၼ်ႉၵေႃႈ မိူင်းၼႆႉ ပဵၼ်မိူင်းဢၼ်ၸပ်းတိတ်းမိူင်းသထေးလၢႆမိူင်းၼႃႇ။ ႁဝ်းတိတ်းၸပ်းထႆးၼႆႉ ၼပ်ႉႁူဝ်ႁဵင်လၵ်းမၼ်းၼႃႇ၊ ၼပ်ႉႁူဝ်ႁဵင်လၵ်းပွင်းမၼ်း။ တိတ်းၸပ်းၶႄႇၼႆႉၵေႃႈ ၼပ်ႉႁူဝ်ႁဵင်လၵ်းမၼ်းၶႃႈ။ တိတ်းၸပ်းဢိၼ်းတီးယႃးၵေႃႈ ၵႂၢင်ႈၵႆၶႃႈ။ ၵူၺ်းၵႃႈ ဢၼ်ႁဝ်းဢမ်ႇပေႉလႆႈ ဢမ်ႇပူၼ်ႉလႆႈၼႃႇ ယွၼ်ႉပိူဝ်ႈသင်လႄႈ ယွၼ်ႉပိူဝ်ႈႁဝ်းတိုၵ်ႉဝူၼ်ႉဢဝ် ၶၢင်ၵေႃႈ ဢၢၼ်းပူတ်းပွႆႇမိူင်းၶၢင်၊ ၶျၢင်း ဢၢၼ်းပူတ်းပွႆႇမိူင်းၶျၢင်း၊ တႆး ဢၢၼ်းပူတ်းပွႆႇမိူင်းတႆး။ ၸိူဝ်းပႆႇမီးမိူင်းၵေႃႈ မိူၼ်ၸိူင်ႉၼင်ႇ ပဢူဝ်း ပလွင်ႈ ဝႃႉ ဢၢၼ်းပူတ်းပွႆႇမိူင်းဝႃႉ၊ ဢၢၼ်းပူတ်းပွႆႇမိူင်းပလွင်ႈ၊ ဢၢၼ်းပူတ်းပွႆႇမိူင်းပဢူဝ်း ၸိူဝ်းၼႆႉၵေႃႈ ႁဝ်းသုမ်းဢႃႉ။ ၵမ်းၼႆႉ ယၢင်းလႅင်ၵေႃႈ ႁဵတ်းတႃႇမိူင်းယၢင်းလႅင်၊ ယၢင်းၽိူၵ်ႇ ႁဵတ်းတႃႇမိူင်းယၢင်းၽိူၵ်ႇ။ တႄႉတႄႉမၼ်းတႄႉ ဢမ်ႇမီးႁႅင်းသင် တႃႇတေပူၵ်းပွင်ၸိုင်ႈမိူင်းၸဝ်ႈၵဝ်ႇလႆႈ။ လိူဝ်သေဝႃႈ ပဵၼ်ၶိူင်ႈမိုဝ်း ပဵၼ်ယိူဝ်ႇပိူၼ်ႈ လွၵ်ႇၸႂ်ႉၵႂႃႇဝၼ်းဝၼ်းၵူၺ်း။ ဢၼ်ၼၼ်ႉ ႁဝ်းလီလႆႈပွင်ႇၸႂ်။ ပေႃးဝႃႈ ၵူၼ်းမိူင်းႁူမ်ႈတုမ် တူဝ်ပွင်ႇၸႂ် ငဝ်းလၢႆးၶူင်းသၢင်ႈၵၢၼ်မိူင်း ဢၼ်မိူင်းၶႄႇၶဝ်လဵၼ်ႈၵေႃႈလီ၊ မိူင်းထႆးၶဝ်လဵၼ်ႈၵေႃႈလီ၊ မႁႃႇဢမ်းၼၢတ်ႈၶဝ်လဵၼ်ႈတေႃႇၵၼ်ယူႇၵေႃႈလီၼႆႉ ဢၼ်ႁဝ်းလူဝ်ႇႁဵတ်းသၢင်ႈၼၼ်ႉ သိုၵ်းမၢၼ်ႈၼၼ်ႉ တိုၼ်းလူဝ်ႇလႆႈၵူၼ်ႇပင်း ပဝ်ႉမၢႆၼႆႉ။ ပေႃးဝႃႈ ပႆၵႂႃႇၼိူဝ်သဵၼ်ႈတၢင်းပဝ်ႉမၢႆၼႆႉသေလႄႈ ဢမ်ႇၸႅၵ်ႇၽေၵၼ်။ မိူဝ်ႈလႂ်လႆႈသိုၵ်းမၢၼ်ႈၼႆႉ ၵူၼ်ႇပင်းယဝ်ႉ ႁဝ်းမႃးႁူမ်ႈၵၼ် ၶဵၼ်တႅမ်ႈပၵ်းပိူင်လၵ်းမိူင်း ယူႇၽွမ်ႉၵၼ် ပဵၼ်မိူင်းၽွမ်ႉႁူမ်ႈ မၼ်းၸႅတ်ႈၸၢင်ႇမၼ်ႈမႅၼ်ႈ။ ပေႃးပဵၼ်ၸိူင်ႉၼၼ် ၵူႈၸၢဝ်းၶိူဝ်း မိူင်းႁူမ်ႈတုမ်တူဝ်ၶႃႈ တေလႆႈၶိုၼ်ႈယႂ်ႇမႂ်ႇသုင် လႆႈၵတ်းယဵၼ်သိူဝ်းသႃႇ။ ဝၼ်းမိူဝ်ႈၼႆႉ သူၸဝ်ႈၶႃႈ တူၺ်းၶႃႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ထူပ်းၽေးမွၵ်ႈၵႃႈႁိုဝ်။ ဢၼ်ပၢႆႈမႃးမိူင်းထႆးၵေႃႈ တေမႃးတီႈလဵဝ်ၼႃႇ၊ ဢၼ်မိူဝ်းၵေႃႈ မိူဝ်းပီႈၼွႆႉမႃးၶိုၼ်းၵူၺ်း။ ၵမ်းၼႆႉ တၢင်းမိူင်းထႆးၼႆႉၵေႃႈ ပိူၼ်ႈၵေႃႈ ဢၼ်ၵူၼ်းဢၼ်ပိူၼ်ႈသုမ်းသုၼ်ႇလႆႈ ပိူၼ်ႈၵေႃႈၸင်းႁဝ်းၼႃႇယဝ်ႉၼႃႇ။ မိူၼ်ၸိူင်ႉၼင်ႇ ႁဝ်းမႃးယူႇမႃးၵိၼ်မိူင်းပိူၼ်ႈ မႃးႁဵတ်းမိူင်းသၢင်ႈမိူင်းပိူၼ်ႈ ပိူၼ်ႈၵေႃႈဝႃႈ ႁဝ်းမႃးႁိမ်ၼႃႈၵၢၼ်တၢင်းငၢၼ်းပိူၼ်ႈ၊ ႁဝ်းမႃးပၼ်တၢင်းလိူဝ်တၢင်းမႆႈပိူၼ်ႈ၊ ႁဝ်းမႃးၸႂ်ႉငိုၼ်းၶူဝ်းၶွင်ၽႅၼ်ႇလိၼ်ဝၢၼ်ႈမိူင်းပိူၼ်ႈၼႆ ပိူၼ်ႈၸင်းႁဝ်းၼႃႇယဝ်ႉဢႃႉၼႃႇ။ ဢၼ်ပိူၼ်ႈလႆႈၵိၼ်ၸွမ်းႁဝ်းၼၼ်ႉ ပိူၼ်ႈလႆႈၵိၼ်ၸွမ်းႁဝ်းတႄႉ မိူၼ်ၸိူင်ႉဝႃႈ သူပ်းမေႃယေႃး ၶဝ်ၵိၼ်ဢိမ်ႇ ပိူၼ်ႈလႆႈၵိၼ်ၸွမ်းႁဝ်းတႄႉ ပိူၼ်ႈၵေႃႈၸူမ်းမူတ်းဢႃႉ။ ယွၼ်ႉဝႃႈ ႁဝ်းပဵၼ်တူဝ်ငိုၼ်းတူဝ်ၶမ်းတွၼ်ႈတႃႇပိူၼ်ႈၼႃႇ။ ဢၼ်ပိူၼ်ႈမေႃၵႃႉမေႃၶၢႆၸိူဝ်းၼၼ်ႉ ပိူၼ်ႈၸူမ်းဢႃႉ။ ပေႃးႁဝ်းဢမ်ႇၵႂႃႇၵႃႉၵႂႃႇၶၢႆၶဵင်ႇပိူၼ်ႈၼေႃႈၼႃႇ။ ပေႃးဝႃႈ ဢၼ်ပိူၼ်ႈမေႃၵႃႉမေႃၶၢႆ ႁဝ်းၵေႃႈသမ်ႉမေႃၵႃႉမေႃၶၢႆၵႂႃႇၶေႉၶဵင်ႇပိူၼ်ႈၼႆ ပိူၼ်ႈၵေႃႈၸင်းႁဝ်းထူၼ်ႈၼေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၶႂ်ႈႁၼ်ႁဝ်းၼၼ်ႉ ပိူၼ်ႈၶႂ်ႈႁၼ်ႁဝ်းမိူဝ်းတူၵ်းတႅမ်ႇ ႁႂ်ႈပိူၼ်ႈၸႂ်ႉၵိၼ်ႁဝ်းလႆႈ ႁဝ်းပဵၼ်တိၼ်ပဵၼ်မိုဝ်းပိူၼ်ႈ မွၵ်ႈၵႃႈၼၼ်ႉၵူၺ်း။ ပေႃးႁဝ်းမီးႁႅင်းမီးငိုၼ်းၼႃႇ ငွၵ်ႈႁူဝ်ငွၵ်ႈၶေႃးၶိုၼ်ႈမႃးလႆႈၼႆ ဢမ်ႇမီးမိူင်းလႂ်ၵျိူၵ်ႈႁဝ်းလူဝ်ႇႁဝ်းတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၼင်ႇၵၼ်လူဝ်ႇႁၵ်ႉၵၼ်ၵူၺ်း။ ၶႂ်ႈၵူၼ်းၼွၵ်ႈႁိူၼ်းမႃးႁၵ်ႉၵူၼ်းၼႂ်းႁိူၼ်း ဢမ်ႇပဵၼ်လႆႈၼႃႇ။ လိူဝ်သေၵူၼ်းၼႂ်းႁိူၼ်းၼင်ႇၵၼ်ႁၵ်ႉၵၼ် ၶႂ်ႈပိူၼ်ႈမႃးႁၵ်ႉႁဝ်း မိူၼ်ႁဝ်းပီႈၼွင်ႉႁၵ်ႉၵၼ် ပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉ ႁဝ်းပဵၼ်ပီႈၼွင်ႉၵၼ်ၵူၺ်း။ ႁဝ်းပိူင်ႈၵၼ်တင်းၽႃႇသႃႇ ႁဝ်းပိူင်ႈၵၼ်တင်းၵႂၢမ်းလၢတ်ႈ ႁဝ်းပိူင်ႈၵၼ်တင်းၽိင်ႈထုင်းသေတႃႉ မၼ်းပဵၼ်သၽႃႇဝၶွင်လုၵ်ႈၶူင်းၵၢင်ႁဝ်းၶႃႈၵူၺ်း။ ပေႃးဝႃႈ ႁဝ်းဝူၼ်ႉပွင်ႇဝႃႈ ၸိုင်ႈမိူင်းပိူၼ်ႈၶိုၼ်ႈယႂ်ႇၼၼ်ႉ မၼ်းဢမ်ႇၸႂ်ႈၵူၼ်းၶိူဝ်းလဵဝ် ဢုပ်ႉပိူင်ႇဝၢၼ်ႈမိူင်း၊ မၼ်းဢမ်ႇၸႂ်ႈၵူၼ်းၶိူဝ်းလဵဝ်ၵူၺ်း မီးသုၼ်ႇတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း၊ မၼ်းဢမ်ႇၸႂ်ႈၵူၼ်းၵေႃႉလႂ်ၵေႃႉၼိုင်ႈၵူၺ်း မီးသုၼ်ႇတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈ ၽႅၼ်ႇလိၼ်ဝၢၼ်ႈမိူင်းၶႃႈ။ မၼ်းပဵၼ်ၵူၼ်းၵူႈၵေႃႉ လူဝ်ႇႁူမ်ႈၵၼ်ဢွၵ်းဢေႃ၊ လူဝ်ႇႁူမ်ႈၵၼ်တင်းမေႃ၊ လူဝ်ႇႁူမ်ႈၵၼ်တင်းႁူႉ၊ လူဝ်ႇၸူးၵၼ်တင်းႁတ်းႁၢၼ်ႁဝ်းသေလႄႈ တေႃႇသူႈ ၵူၼ်ႇပင်းဝႅတ်ႈ ဢၼ်ဢမ်ႇၽဵင်ႇပဵင်းပဵၼ်ထမ်း တွၼ်ႈတႃႇႁဝ်းၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းပီမႂ်ႇသၢင်းၵျၢၼ်ႇ ႁဝ်းၶႃႈဢမ်ႇလႆႈထူပ်းၺႃးၵၼ် ဢမ်ႇလႆႈထူပ်းမႃးၺႃးၵၼ်လၢႆဝၼ်းယဝ်ႉၼႆ ဝၼ်းမိူဝ်ႈၼႆႉၵေႃႈ တိုဝ်ႉတၢင်းၶၢဝ်းယၢမ်းတၼ်းသေလႄႈ မႃးတူင်ႉတၵ်ႉ သူင်ႇသင်ႇၵၼ်ၶႃႈၼေႃႈ။ ၶႂ်ႈၽၢၵ်ႇပၼ်ၵူၼ်းမိူင်းႁူမ်ႈတုမ်တူဝ်ၶႃႈ ဢၼ်ပဵၼ်ၸၢဝ်းၶိူဝ်းမၢၼ်ႈတင်းလၢႆၸိူဝ်းၼႆႉ ယႃႇပေၸႂ်ၵႅပ်ႈ ယႃႇပေဝႆႉမိူၼ်ၼင်ႇသိုၵ်းမၢၼ်ႈ။ မိူင်းႁူမ်ႈတုမ်တူဝ်ၶႃႈၼႆႉ ဢမ်ႇၸႂ်ႈမိူင်းဢၼ်ၵႅပ်ႈ ပဵၼ်မိူင်းဢၼ်ၵႂၢင်ႈယႂ်ႇ။ ၵူၺ်းၵႃႈ ႁဝ်းၸႂ်ၵႅပ်ႈတေႃႇၵၼ် ႁဝ်းမႃႇၼႃႉ ႁဝ်းမီးမႃႇၼႃႉတေႃႇၵၼ်လႄႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈၼၼ်ႉ ပဵၼ်မိူင်းဢၼ်ၵွတ်ႇၽၢၼ်တီႈသုတ်း ၼႂ်းဢႃႇသီႇယၢၼ်ႇ 10 မိူင်းၶႃႈ ဝၼ်းမိူဝ်ႈၼႆႉ ပဵၼ်ဢၼ်ၵွတ်ႇၽၢၼ်တီႈသုတ်းဢႃႈ။ တၢင်းၼၼ်ႉၼႆႉ ၼမ်ႉလိၼ်ႁိၼ်ၽႃ ႁဝ်းသူင်ႇဢွၵ်ႇမိူင်းၶႄႇၼႆႉ သႅင်ဢၼ်လုၵ်ႈယႂ်ႇတီႈသုတ်း ၼႂ်းၵမ်ႇၽႃႇၼႆႉ ဢွၵ်ႇၼႂ်းမိူင်းႁူမ်ႈတုမ်တူဝ်ၶႃႈ ဢွၵ်ႇၼႂ်းမိူင်းၶၢင်ၶႃႈ။ ဢၼ်ၼႆႉပဵၼ်ထီႉၼိုင်ႈၶွင်ၵမ်ႇၽႃႇၵမ်းလဵဝ်။ ၶမ်းဢၼ်ဢွၵ်ႇၼႂ်းမိူင်းႁူမ်ႈတုမ်တူဝ်ၼႆႉၵေႃႈ မီးတင်းၼမ်။ ၵူၺ်းၵႃႈ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းႁူမ်ႈတုမ်တူဝ် ယဵၼ်းပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇ ၵူၼ်းမိူင်းဢၼ်ၵွတ်ႇၽၢၼ်ၼႆႉ လႆႈယွၼ်း လႆႈၸႂ်ယႂ်ႇ လႆႈပိုင်ႈဢိင်ပိူၼ်ႈ။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈမႃႇၼႃႉ လေႃးၽႃႉ ၵဝ်မႂ်းသေလႄႈ ဝၼ်းမိူဝ်ႈၼႆႉ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ႁူႉႁၼ်ၸႅင်ႈလႅင်းလီယဝ်ႉ။ မႃႇၼႃႉဢမ်ႇဢွၼ်လီ တၵ်းဢွၼ်ၶီၵူၺ်း ဢၼ်ဝႃႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်သေ ၶႂ်ႈၽၢၵ်ႇပၼ် ၵူၼ်းမိူင်းႁူမ်ႈတုမ်တူဝ်ၶႃႈ ပီမႂ်ႇသၢင်းၵျၢၼ်ႇၼႆႉၼႆႉ ႁႂ်ႈဝူၼ်ႉမႂ်ႇ ႁဵတ်းမႂ်ႇ ပႆၼိူဝ်သဵၼ်ႈတၢင်းဢၼ်မၼ်ႈမႅၼ်ႈ။ ယႃႇဢဝ်မႃႇၼႃႉ ယႃႇဢဝ်ဝႃႇတႃႉ ယႃႇဢဝ်လေႃးၽႃႉ ႁဵတ်းႁူဝ် ယႃႇဢဝ်တၢင်းၵူဝ်ထူဝ်းၼႃႈ။ ပေႃးၶႃႈ ဢဝ်တၢင်းႁတ်းႁၢၼ်ႁဝ်း တေႃႇသူႈလူၺ်ႈလွင်ႈ ဢၼ်ဢမ်ႇၽဵင်ႇပဵင်းပဵၼ်ထမ်း တွၼ်ႈတႃႇႁဝ်းၼၼ်ႉၼႆႉ ပေႃးႁဝ်းတေႃႇသူႈသေလႄႈ ပေႉမၼ်းမႃး ပေႃးၼႆၸိုင် ပႃးသူၸဝ်ႈၶႃႈ ၸိူဝ်းဢၼ်တိုၵ်ႉယူႇၼႂ်းမိူင်းတႆး ၸိူဝ်းဢၼ်တိုၵ်ႉယူႇၼႂ်းမိူင်းထႆး ၸိူဝ်းဢၼ်တိုၵ်ႉယူႇၼွၵ်ႈမိူင်းၼႆႉ မိူဝ်ႈလဵဝ်ၼႆႉ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ၽၢတ်ႇၽႄၵၼ် ပေႃးတၼ်းႁိင်ႁွႆႈမႅင်းသႅင်းယဝ်ႉ။ ၵႂႃႇၼိုင်ႈတီႈလႅင်းၼိုင်ႈဢၼ် ဢမ်ႇပဵၼ်ဢဵၼ်ပဵၼ်ႁႅင်း ဢမ်ႇပဵၼ်သႅင်ၾႆးသင် ပၼ်တွၼ်ႈတႃႇႁဝ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၵႂႃႇယူႇၼႂ်းသိင်ႇၵႃႇပူဝ်ႇ မႃႇလေးသျႃး ၶဝ်ၶိုၼ်ႈယႂ်ႇၼႃႇယဝ်ႉၼႆသေတႃႉ ၶဝ်ၵေႃႈပဵၼ်ၽွၼ်းလုၵ်ႈၸၢင်ႈမၼ်းၵူၺ်း။ ႁဝ်းမႃးယူႇၼႂ်းမိူင်းထႆးလႄႈ ယူႇလီၵတ်းယဵၼ်ၼႆသေတႃႉ ပဵၼ်ၶၢဝ်းယၢမ်း ဢၼ်ပိူၼ်ႈတိုၵ်ႉလူဝ်ႇၸႂ်ႉၵိၼ်ဢဵၼ်ၵိၼ်ႁႅင်းႁဝ်းလႄႈ ပိူၼ်ႈပွႆႇႁဝ်းဝႆႉယူႇသၢင်ႈသဝ်းၵႂႃႇၵူၺ်း။ သင်ၸိူဝ်ႉဝႃႈ ဝၼ်းၼိုင်ႈ ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇ ၵူၼ်းၶိူဝ်းပိူၼ်ႈၶိုၼ်ႈယႂ်ႇမႃးၼႆႉ ႁဝ်းၸိူဝ်းၼႆႉၵေႃႈ ပိူၼ်ႈၶႂ်ႈလိုမ်းႁဝ်းမိူဝ်ႈလႂ်ၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်လီတီႈသုတ်းၼၼ်ႉ မၼ်းမီးၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၵူၺ်း။ ဢၼ်ႁၵ်ႉႁဝ်းလႆႈတီႈသုတ်းၼၼ်ႉ လိူဝ်သေၵူၼ်းမိူင်းႁဝ်းၶိူဝ်းႁဝ်းၼၼ်ႉ ဢမ်ႇမီးၽႂ်ႁၵ်ႉႁဝ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်သေ ဝၼ်းမိူဝ်ႈၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၼႂ်းဝၼ်းမိူဝ်ႈၼႆႉ ဢမ်ႇလႆႈမႃးႁူပ်ႉထူပ်းၺႃးၵၼ်လၢႆဝၼ်းၼႆႉ ဝၼ်းမိူဝ်ႈၼႆႉ ဢဝ်ၶၢဝ်းယၢမ်းတၼ်းသေလႄႈ မႃးတွင်ႈတၵ်ႉ သူင်ႇသင်ႇ မႂ်ႇသုင်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။